ဢွၼ်ၵၼ်တူၺ်းၼမ်ၼႆႉ ဢၼ်တီႈသႄႉၵၼ် ၼႄၵၼ် လႃႇၵၼ် ဝၢင်းၵၼ်ၵႂႃႇပဵၼ်ၼၼ်ႉၶႃႈၼႆႉ။ မိူဝ်ႈၼႆႉၶႃႈယင်းတၢင်ႇၶလိပ်ႉလူင်းၵႂႃႇလၢႆၶလိပ်ႉၶႃႈၼေႃႈ လွင်ႈပီႈၼွင်ႉၶူဝ်းၶဵဝ် ၵူႈလၢႆးႁဝ်း ၶႃႈဝႃႈ ၽွမ်ႉႁူမ်ႈၵၼ်ဝႆးဝႆးလႃႈ ပီႈၼွင်ႉတႆးႁဝ်းဢိူၺ်း ၶႃႈဝႃႈၼႆၼေႃႈ။ ဝႃႈၶူဝ်းၶဵဝ် ဝႃႈၶူဝ်းလၢႆး ဝႃႈပျီႇသူႉၸိတ်ႉ ပေႃးႁဝ်းၶႃႈဢမ်ႇၽွမ်ႉၵၼ်ၼႆ မိူၼ်ၼင်ႇႁဝ်းၶႃႈႁၼ်ၼႆႉ မိူၼ်ၼင်ႇႁဝ်းၶႃႈပဵၼ်ၼႆႉၶႃႈၼႃႇ။ ယွၼ်ႉပိူဝ်ႈႁဝ်းၶႃႈဢမ်ႇၽွမ်ႉၵၼ်လၢႆၶႃႈ တီႈပိူၼ်ႈထၢင်ႇလဵၵ်ႉၵေႃႈ ထၢင်ႇႁဵတ်းႁႂ်ႈႁဝ်းၵူႈမဵဝ်းၼႆႉ။ ပေႃးလွင်ႈၽွမ်ႉၵၼ်ၼႆႉ ၶႃႈတေမႃးလၢတ်ႈၼႄပီႈၼွင်ႉၶဝ် ယႃႇဝႃႈၵၢၼ်မိူင်းၶႃႈလႃႈ ယႃႇဝႃႈၵၢၼ်သိုၵ်းၶႃႈလႃႈ ႁဝ်းပဵၼ်မၢဝ်ႇၼႆၶႃႈလႃႈၼေႃႈ။ ၵၢၼ်ငၢၼ်းၵေႃႈ မေႃႁဵတ်းလဵင်ႉတွင်ႉလဵင်ႉသႆႈယူႇ မေႃႁဵတ်းလဵင်ႉၼႃႈႁိူၼ်းပိူၼ်ႈၵိၼ်ယူႇၼႆ ႁဝ်းၶႃႈဢမ်ႇဢဝ်မေးၼႆ ပိူၼ်ႈမႃးသႄႉႁဝ်းလဵၼ်ႈၶႃႈ။ ဢၢႆႈၼၼ်ႉတႄႉ မီးၽႂ်ၶႂ်ႈလႆႈၼႆၼၼ်ႉ ၼႆပိူၼ်ႈသႄႉႁဝ်းၶႃႈၼႃႇ။ မေးၵေႃႈ ဢမ်ႇတၼ်းလႆႈသေပွၵ်ႈ ပဵၼ်မၢဝ်ႇၵေႇ တေထဝ်ႈပႅတ်ႈလၢႆလၢႆ တေတၢႆပႅတ်ႈလၢႆလၢႆ ဢမ်ႇဢဝ်မေးပွၵ်ႈၼႆၶႃႈ။ ၽူႈယိင်းၵေႃႈ ၼၼ်ႉၶႃႈၼေႃႈ။ တေဢမ်ႇလႅတ်းၵေႃႈ ႁၢင်ႈလႅတ်းယူႇ၊ တေဢမ်ႇလဝ်ႈၵေႃႈ ႁၢင်ႈလဝ်ႈ ႁၢင်ႈလီယူႇ။ ဢမ်ႇတၼ်းလႆႈၽူဝ်သေပွၵ်ႈ ယွၼ်ႉပိူဝ်ႈသဵတ်ႈၼၼ်ႉ။